မႂ်ႇသုင်ၵၼ်တေႃႇၶႃႈ တႆးၵေႃႉ ၵူႈၵေႃႉ မႃးယူႇၵၼ်ၼႂ်းၶွင်ယူႇထုပ်ႉ ၶျႅၼ်ႇၵဵမ်းမိူဝ်ႇၶႃႈ။ ဢၼ်ၼႆႉပဵၼ်ၵဵမ်းဢႄးလ်တႅၼ်းရိင်းၶႃႈ မၢႆ 17 ၶႃႈ။ မႃးတေႃႇၵၼ်ၼႂ်းထမ်ႈၼႃႇ ထမ်ႈယၢင်ႇဝႃႈ သူႇသၢၼ်တႂ်ႈလိၼ် တႂ်ႈသိူင်းၽႃဝႃႈ ၸိုဝ်ႈထႆး ၸိုဝ်ႈဢင်းၵိတ်ႉ ၸိုဝ်ႈတႆး ၸိုဝ်ႈမၢၼ်ႈ ယၢင်ႇလႂ်ၶႃႈ ဢမ်ႇႁူႉဢႃႈ။ ၶဝ်တႅမ်ႈဝႆႉ ၸင်ႇၶဝ်တႅမ်ႈဝႆႉၵေႃႈ ၶႃႈမေႃလူမေႃဢၢၼ်ႇၵေႃႈ တႄႉတႄႉ မေႃလိၵ်ႈထႆး ဢိတ်းဢိတ်းဢွတ်းဢွတ်းလႆႈၶႃႈ ၶႃႈဝႃႈၶႃႈၶဵၼ် ၵမ်းတႄႉၵေႃႈ ဢူၺ်း တေဝႃႈမေႃလိၵ်ႈထႆးၵေႃႈ ဝႃႈၶႃႈမေႃ လိၵ်ႈတႆးၵေႃႈ ၶႃႈတူဝ်တႄႉ မေႃလိၵ်ႈမၢၼ်ႈ လိၵ်ႈဢင်းၵိတ်ႉၼႆႉ ယႃႇပေလၢတ်ႈထိုင်ဢဝ်ဝႃႈ ၶႃႈမေႃ ဢူၺ်း ႁႃး ႁႃး ဢမ်ႇလႆႈလႅၵ်ႈၵၼ်လူး လႆႈၵိၼ်ၵေႃႈလွႆၼွင်ႉ ဢၢႆႈၼွင်ႉ ဢဝ်လႆႈၵိၼ်ဢဝ်တူဝ်ၼႆႉ တူဝ်ၼႆႉလႆႈၵိၼ်ဢဝ်ဢႃႈ ထၢင်ႇၼႆႉတႄႉ ႁႅင်းၶႃႈၼႃႇ ၶႃႈၵဵဝ်ႇဝႆႉၼႃႇ မၼ်းပိူင်မႃးၼႃႈၼႃႇမေႃႈ ပိူင်မႃးၼႃႈလီၼႃႇ ဢွတ်းမၼ်းၵေႃႈ ၸႂ်ႉသီႇႁႃႈၵမ်းၵေႃႈမူတ်းၼႆၼႃႇ။ ပေႃးႁဝ်းဢၢၼ်းၼင်ႈၵႆႉ ပေႃးႁဝ်းဢၢၼ်းၵႆႉၼင်ႈ ၶႅၼ်းလူဝ်ႇပယၢတ်ႇဢမႃးၼႃႇႁဝ်း။ ပေႃးၽႂ်ၵႆႉၼင်ႈလႆႈ မႅင်လႄႈ ၼၵ်းလိူဝ် ဢီႈလႆႈယင်းၵေႃႈဢမ်ႇႁူႉ။ ပေႃးဢဝ်ပိုၼ်ၵၢင်ႇဢွၵ်ႇ မၢင်ၵမ်းဢမ်ႇလူဝ်ႇၸႂ်ႉယူႇ ဢၼ်ၼႆႉၼႆႉ လၢႆဢၼ်လၢႆတၢင်း လၢႆၸႂ်လၢႆမဵဝ်း။ ပေႃးဢဝ်ပိုၼ်ၵၢင်ႇဢွၵ်ႇၵေႃႈ ၶိူင်ႈလၢင်းၼႆႉၵေႃႈ လၢႆႈပႅတ်ႈယဝ်ႉလႃႈ။ ယၢင်ႈႁၵ်းမႆႉ ယၢင်ႈယၢင်ႇၼၼ်လႄႈ ဢဝ်ၵႂႃႇႁဵတ်း ဢဝ်ၵႂႃႇဢပ်ႉၵရဵတ်ႉ ဢီႈသင်ဢႃႈ ဢဝ်ၵႂႃႇသၢင်ႈဢၼ်ႁၢင်ႈၾႆး။ ဢူၺ်း မၼ်းပဵၼ်ႁိုဝ်လႃႇပီႈ ၽႄႇလီႇ ၺႃးၽႄႇလီႇဢွင်ႇႁိုဝ်။ ဢေႃႈ လၢတ်ႈၼမ်လၢတ်ႈႁႅင်းၼႃႇ သဵင်ၶႂ်ႈဢၢႆဢဝ် ၶေႃးၶႂ်ႈႁႅင်းဢဝ် လပ်းသိင်ႇတႄႉၼႃႇ ယွၼ်ႉပိုတ်ႇၾႆးယိၼ်းလူး ပေႃးဢမ်ႇလၢတ်ႈႁႅင်း ပေႃးဢမ်ႇလၢတ်ႈႁႅင်း မၼ်းၶႅမ်ႉမိူၼ်ယၢင်ႇၵူၼ်းၶႂ်ႈၼွၼ်းၼႃႇ မိူၼ်ယၢင်ႇၵူၼ်းၶႂ်ႈၼွၼ်းၼႆ လၢတ်ႈၵႂၢမ်းၼႆႉ ၼႆသုၶႃႈ ႁဵတ်းၸိူင်ႉၼႆၵႂႃႇ ၸိူင်ႉၼႆၵႂႃႇၼႆၼႃႇ ၵိုတ်းတင်းၼိူဝ်ပုၼ်ႉ ၸႂ်မၼ်းၸႂ်ၵၼ်ၼႃႇ မၼ်းလီတူၺ်း ၶႃႈတူၺ်းမႃးဝႃႈ ဝႃႈႁဝ်းလၢတ်ႈလွႆး မၼ်းလီတူၺ်း ၵၢပ်ႈလႃႈ ဢူဝ်းႁူဝ်း လိူတ်ႈတႅၵ်ႇလႄႈ ႁႄႇရီႇတေႃႇၵေႃႈတၢႆၼႃႇ လႆႈၵမ်း ပီႈဢၢႆႈ ပီႈဢၢႆႈ ပွႆႇၵႂႃႇၵွၼ်ႇ။ ၺႃးၵပ်းတၢင်ႇတၢႆၼႆႉ ႁႃႉ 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 ပႄႇႁိၼ်လီၼႃႇ ဢူဝ်း ၼႃႇဝႃႈ ၶႂ်ႈလဵၼ်ႈလီလီ မၼ်းတၢႆ ဢဝ်ပိုတ်ႇၶလိပ်ႉမႃးၵေႃႈ တၢႆပုပ်ႉၵမ်းလဵဝ် ဢူၺ်း သဵင်ၽႂ်ဝႃႈ။ ဢူဝ်ႈ မၼ်းလုၵ်ႉဢဝ် ဢူဝ်ႈႁူဝ်း ၶႅၼ်ႇလိူဝ်လႄႈ ဢူဝ်ႈႁူဝ်း ဢၼ်ၼၼ်ႉၼႆႉၵေႃႈ ၺႃး ပေႃးၺႃးလပ်း ႁဝ်းၵေႃႈယဝ်ႉၵေႃႈဝႃႈ ႁႃႉ ႁႃႉ ဢေႃႈ မီးၼႆလႄႈ တူဝ်ၼႆႉ။ ၶွင်ႁႅင်ႇလုၼ်း ၸႂ်ႈပႅတ်ႈလႄႈ လႆႈလိူတ်ႈၽိူမ်ႉၶိုၼ်ႈဢိတ်း ပေႃးၸႂ်ႉၶွင်ႁႅင်ႇလုၼ်း တေလႆႈလေႇဝႄႇ မိူၼ်ယၢင်ႇႁဝ်းလႆႈသတႅတ်ႉတတ်ႉယၢင်ႇ ၽိူမ်ႉၶိုၼ်ႈဢိတ်း။ ပေႃးဢမ်ႇႁၢႆႉဢႃႈ ပိူၼ်ႈႁဵတ်းပီႈ ပေႃးဢမ်ႇႁၢႆႉ ပိူၼ်ႈပိုတ်ႇယၢင်ႇသႂ်ႇၵၼ် ပေႃးဢမ်ႇႁၢႆႉ သႂ်ႇၵုၼ်ၸႄ လၢပ်ႇႁိၼ် ၶဝ်ၵေႃႈဢဝ်ၶွင် မီးၶွင်ယၢင်ႇၵေႃႈ ဢမ်ႇႁူႉၶႃႈ ဝႆႉလႆႈၶဝ်ႈမႃး ပွၵ်ႈထမ်ႈၼႆႉ ၶဝ်ႈမႃးၶၢင်ႈလႅၵ်ႈၶႃႈၼႆႉ တၢင်ႇဝႃႈႁဝ်းဢမ်ႇႁၼ်ယဝ်ႉ တႃလီလူင်ႁဝ်း တႃလီလူင်ႁဝ်းၼႆႉ ပိူၼ်ႈၶဝ်ႈၵႂႃႇၺႃးထႅင်ႈၼႃႇ ႁႂ်ႈၶူဝ်လူးၼႃႇ။ ဢူဝ်ႈ မွၵ်ႇၵေႃႈ ၵၸူၵ်ႉၼွၵ်ႈ မွၵ်ႇ ဝၢင်းဝႃႈ ၶႃႈဝႃႈလူးၶႃႈ ပေႃးမၼ်း ပေႃးၶႅၼ်ႇလႆႈ တေႃႇတေဢၢၼ်ႇလႆႈၼႃႇ သႂ်ႇၼႆႉတႄႉ ဢေႃႈ ၼင်ႈမႃးၵမ်းလဵဝ်ၼႃႇ သႂ်ႇမၢၵ်ႇႁူဝ်ၼွင်ႉ ရူဝ်ႇတရီႇၵႃႇ လီၵႂႃႇ ၵဝ်းလီ ၵေႃႈမီးၽၢင်တူဝ်ၼႆႉ ၼႆႉၵေႃႈ ယိုဝ်း ယၢင်ႇၼၼ်ႉ ၵေႃႈၸမ်လၵ်းမၼ်းၶိုၼ်းၼေႃႈ။ ၶႃႈဝႃႈလႄႈၶႃႈ တူၺ်းပဵၼ်သီၸႅင်ႇၼႆႉ ပဵၼ်ၵပ်ႉတၵ်ႉဢေႃႈ။ မႃးယဵပ်ႇတူၺ်း ႁႂ်ႈငႅၼ်းၸႂ်တႄႉ တႄႉၵေႃႈ တူၺ်းလီလီ မႃးယဵပ်ႇတူၺ်း ပိဝ်ပႃႉ ပိဝ်ပႃႉ သမ်ႉၵမ်းတၢႆၼႃႇ။ လိူတ်ႈတႄႉၵေႃႈ ဢဝ်မႅၼ်ႈၼမ်လူး မိူဝ်ႈလဵဝ် ၵမ်းပႆႇတူၵ်းၶိုင်ႈၵၢင်ၵဵမ်းၵွၼ်ႇၶႃႈၼႆႉ။ ဢူဝ်းဢူဝ်း ၽၢၼ်ႇၼႆႉပီႈ ၽၢၼ်ႇၼႆႉ တေလႆႈၶဝ်ႇတိူဝ်ႇ ပုမ်ႇ ၵွပ်ႈၼၼ်ႉၼႃႇ တူဝ်ၼႆႉ တႄႉၵေႃႈ မႃးတၢႆမႃး ဢမ်ႇယိုၼ်းဢႃႈလႃႈ ၼွၼ်းတႄႉၼႃႇ။ ယဝ်ႉ မီးတူဝ်မႃးထႅင်ႈၼႃႇ။ ဢူဝ်း မီးတႄႉ။ ဢူဝ်း မၼ်းလူႉလႄႈမႃး ဢူဝ်း တၢၼ်ႇႁၼ်ဝႃႈ။ ဢႃႇယူႇဝႃႈ ၶႃႈတၢႆၼႃႇ မိူဝ်ႈၼၼ်ႉ။ ဝႃႈပဵၼ်သူပ်း ဢူၺ်း ဢၼ်ၼႆႉယၢဝ်း ဢူဝ်း ယင်းလႄႈ ဢူဝ်း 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 လူတ်ႉရပိူတ်ႇ ဢၢႆႈ ၺႃးတၢင်းတၢၼ်ႇၼႆႉ ဝႃႈဝၢင်းလႄႈ လႆႈဢဝ်လူး။ ဢူဝ်ႇၶေႇ မႃးထိုင်ယဝ်ႉၶႃႈ။ ၸႂ်ထိုင်ၶႃႈ ၼၢၼ်းလိူဝ် ၸဝ်ႈလႆႈမႃးထိုင်ဢႃႈ။ ဝၢင်းၵမ်း ပေႃးလႆႈတၢႆထႅင်ႈၵမ်းဢဝ်လႄႈ။ တူၺ်းလီဢိတ်းၵႃႈ ၵမ်းၼႆႉ ၵႆႉၶႃႈၽူတ်ႉၽၢတ်ႇၶဝ်ၵႂႃႇလူၺ်ႈၼမ်လိူဝ် မႃးလူမၼ်းၶႃႈ ၵမ်းၼႆႉတၢႆယဝ်ႉ။ မႃးၼႆႉလူး မႃးၼႆႉလူး မၼ်းၸိူင်ႉၼႆ ပႅပ်ႇၵၼ် ပၼ်ႇမႃးမူတ်းမူတ်းလႄႈ မႃးမိတ်ႈမိတ်ႈပိုဝ်ႉၼႃႇ။ ဢွၵ်ႇမႃး။ သွင်တူဝ်ၵေႃႈ ဢမ်ႇၵႃးၼၼ်ႉလူး မီးတီႈၽႃတူဝ်ၼႆႉ။ မႃးၼႆႉ မႃးၼႆႉ မၼ်းလႅၼ်ႈမႃးၼႆႉ ႁဵတ်းတႄႉလႄႈ။ ဢူဝ်း ဢေႈ ႁိၼ်လီၼႃႇ။ သၢမ်တူဝ်ဝႆႉ ဝႃႈမိူဝ်ႈၼႆႉ ၶဵဝ်ယႂ်ႇ ဢဝ်ယူႇဝၢင်းၼမ်ၼႃႇၼႃႇ လူၺ်ႈၵၼ် လူႉမၼ်းႁဝ်းၵမ်းဝႆႉဢႃႈ။ ဢူဝ်း လိူမ်ႈဢုၼ်ႇမႃးဢေႃႈမေႃႈ ၼၼ်ႉၼႃႇ ၶဵဝ်ယႂ်ႇ ဢၼ်ၶဝ်လဵၼ်ႈဢွၼ်ႇလၢႆး ၶႅမ်ႉယၢင်ႇဢဝ်ၼႃႇ ဢၼ်ၶဝ် PVP ၵၼ်ၼႃႇ ၶႅမ်ႉယၢင်ႇဢႃႈ ယဵၼ်ၸႂ်။ ဢဝ်မႃးလႆႈဢၢပ်ႈ ပႆႇၸႂ်ႉလႆႈလူး ပႆႇႁႅင်း ဝႃႈၶႂ်ႈၸႂ်ႉၵေႃႈ ဢၢပ်ႈပႆၵွၼ်ႇ။ ဢမ်ႇႁၼ်တၢင်းလူင်းၵႂႃႇ ပိုတ်ႇၵူၼ်းၵႆႇၵႂႃႇႁႃႉ။ ဢေႃႈ မီးၼႆႉထႅင်ႈဢႃႈ တၢင်းႁဝ်းမႃး မၼ်းယၢပ်ႇၼႃႇ။ ႁႃႉ ဢီႈသင်ဝႃႈ။ ပုမ်ႇ ပုမ်ႇ ပုမ်ႇ။ တၢင်းၼႆႉ တၢင်းလႂ် ႁဝ်းမႃးၵဵပ်းၶွင်ဢႃႈလူး။ ၵၢင်ၵိင်ႇၵၢင်ၵၢင် မူတ်းယဝ်ႉလႃႈ။ ႁႃတၢင်းဢႃႈ ပိုတ်ႇႁွၵ်ႈတူ ဢမ်ႇႁၼ်ၼေႃႈ။ လူဝ်ႇၵႂႃႇပိုတ်ႇၽၵ်းတူၼၼ်ႉၼႃႇ ၵူၼ်းၵႆႇၼၼ်ႉၼႃႇ ဢဝ်မၼ်းတၢင်းၵၢင်လႃႈႁႃႉ။ ၼၼ်ႉၼႃႇ ၵေႃႈမီးဢၼ်ၼၼ်ႉၼႃႇ။ လူင်းၵၢင်တႂ်ႈၼႃႇၼေႃႈ သုင်ၵိူၼ်းၼႃႇ တူၵ်းတႂ်ႈယဝ်ႉၵေႃႈ တၢႆယဝ်ႉ ၸၢမ်းလႄႈ ဢူဝ်ႈ တၢႆတႄႉ ဢူဝ်ႈၶေႇ ၵူႈဝႃႈ ဝၢင်းတၢႆၼႆႉ ဝၢင်းတူၺ်းလီလီ။ ၶႂၢၼ်ပိတ်ႉပဵဝ်ႉ လႆႈတႃႇမႅတ်ႉၶမ်းမႃး။ ၵျွင်းမၼ်းမႃးတၢင်းတႂ်ႈၼႆႉလႆႈ ထၢမ် ဢူဝ်ႈ ၸရိူၼ်းၵႂႃႇႁႃတၢင်းၼိူဝ်ၼႃႇၶိုၼ်း။ ဝႃႈလႄႈ ဝႃႈ သဵင်တိၼ်ၽႂ် ပွၵ်ႉပၵ်ႉ ပွၵ်ႉပၵ်ႉ ပုမ်ႇ ဢူဝ်ႈ တေႃႇၶႃႈလုင်း။ ဢူဝ်ႈ ၸႂ်ယဵၼ်ၶႃႈလုင်း။ ဢူၺ်း ႁၢဝ်ႈႁၢဝ်ႈယႂ်ႇ။ ၶႃႈဝႃႈလႄႈ ယိၼ်းသဵင်တိၼ်ပႆ ပွၵ်ႉပၵ်ႉ ဝႃႈယူႇဝႃႈ မီးၸၼ်ႉၼိူဝ်ၼႆၵေႃႈ ဢူဝ်ႈ ပဵင်းသဵင် ယဵမ်ႈလူၺ်ႈဝႃႈ။ မႃးၸႂ်ႈလူး ယဵမ်ႈလူၺ်ႈၼႆႉ။ ယင်းဝႃႈ မၼ်းပဵၼ်ၵႂၢမ်းဢင်းၵိတ်ႉ ႁဝ်းဢမ်ႇႁူႉၸၵ်းၵႂၢမ်း ဝဵၼ်းၵႃႈၽေႃႇၼႆႉၶႃႈ။ ၼႆႉ ႁၼ်ႁူးယၢင်ႇၼႃႇ သၢမ်ႁူး ႁူးၵပ်းတၢၵ်ႇ ႁႃႉ ႁႃႉ။ တၢင်းၼႃႈတႄႉ မီးတီႈယဵပ်ႇၼၼ်ႉၼေႃႈ။ ႁႂ်ႈယဵပ်ႇဝႆႉၼၼ်ႉၼႃႇ။ ၶီႈ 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 လွႆငိူဝ်ႈလိူဝ်။ ၼင်တီႈႁဝ်းပဵၼ်ၼႃႇၶႃႈလႃႈ။ ၺႃးၵပ်းလၵ်းယိုဝ်းၵေႃႈ တူၵ်းတီႈဝႃႈ ၸိုဝ်ႈပၼ်ယိုဝ်းႁႅင်း။ ၼင်ၼိူဝ်ႉၼႃပႅတ်ႈၼႃႇ၊ ၼင်မၼ်းႁုၼ်ႇၼိူဝ်ႉ မၼ်းပဵၼ်လူၵ်ႈ မၼ်းၸပ်းလူၵ်ႈယၢင်ႇမႃးလူး။ ဢူဝ်ႈ ၺႃးထႅင်ႈတူဝ်ၼႆႉ။ ဢူဝ်ႈ ဢူဝ်ႈ။ ဢူဝ်ႈ ဢူၺ်း တိတ်းတၢမ်း တိတ်းတၢမ်း။ ธุลีเด็กรับใช้ လႆႈႁၼ်ႁွင်ႉၵူၼ်းၸွႆႈမႃးထႅင်ႈၼႃႇ၊ လုၵ်ႈၼွင်ႉတပႄးမႃး။ ဢေႃႈ ဢၼ်ၼႆႉ ၺႃးလုမ်းဢဝ်ဢႃႈ သင်ဢၢႆႈပီႈၼႆႉၼၼ်ႉ တၢႆလႄႈ ၺႃးလုမ်းဢဝ်။ ပိုတ်ႇဢဝ်ၽၵ်းတူၵၼ်ၼႆႉ ၽၵ်းတူႁွင်ႈပွတ်း။ ယွၼ်ႉၵၼ်ၼင်ႈဢဝ်လိူတ်ႈလႄႈ ၵမ်းလႄႈ မီးတီႈၼင်ႈဢႃႈ တေၵႂႃႇၺႃးပွတ်းယၢင်ႇၼမ် ပႆႇႁူႉၼႆႉ ပွတ်းၶႅၼ်ႇၶႅၼ်ႇၼမ်ႁူႉၼႃႇ။ ၶႂ်ႈႁူႉၵေႃႈ ၶဝ်ႈၵႂႃႇတူၺ်း။ ဢူၺ်း ပီႈ ပီႈၵူၼ်းၸွႆႈဝႆႉ ပီႈၼႃႈမႅဝ်း။ ဢူၺ်း ၶႅၼ်ႇလိူဝ် ပၢႆႈၵူၼ်းၽႆးလႆႈၵွၼ်ႇ။ ၼွင်ႉၼၢင်းတပ်ႉပုၼ်ႈႁဝ်း တေၵွႆ တေယႃႉၸၢတ်ႈၼေႃႈ။ ၶွင်ႁဝ်းၼၼ်ႉၼႃႇ တေယႃႉၸၢတ်ႈႁဝ်း။ ဢူၺ်း ၼွင်ႉၼၢင်းတပ်ႉပုၼ်ႈ ၸွႆႈပီႈလူး ၵမ်းမႃးထုပ်ႉပီႈၵမ်းဝႆႉၼႃႇ။ ၸူမ်းဢဝ်ၶႃႈ ၼွင်ႉၼၢင်းတပ်ႉပုၼ်ႈ ပီႈမႃးၸွႆႈ လႆႈထုလီ ทหารรับจ้าง ไทยเรียน ဝႃႈ။ ဢူဝ်ႇၶေႇ မူတ်းသူႇသၢၼ်ယဝ်ႉၶႃႈ။ ဢွၵ်ႇ ဢွၵ်ႇ ဢွၵ်ႇ။ ၵၢၼ်ဝႃႈ ဢမ်ႇႁတ်းၼင်ႈၵေႃႈ ၵူၼ်းၵိူတ်ႇမႂ်ႇ လႆႈတၢႆပဵၼ်လၢႆၵမ်း။ တၢႆသွင်ၵမ်းဢိူဝ်ႈၵေႃႈ ၼႂ်းၼင်လႆႈလႅၼ်ႈၵႆၼႃႇ။ ဢူၺ်း ႁိၼ်သီၶၢဝ် လႄႇဝႄႇ 2 ပဵၼ်ၵူၼ်းၸွႆးဝၢတ်ႈရုပ်ႈယဝ်ႉဝႃႈ။ တူၺ်းရုပ်ႈႁဝ်းၵမ်းၼႆႉ ယၢင်ႇၼႆႉ မီးဢၼ်မိူၼ်လီၼႃႇ။ တိုၵ်ႉလႆႈမႃးသွင်လုပ်ႈၵူၺ်းလႄႈ ပႆႇႁူႉဝႃႈ မီးလီမီးမိူၼ်မိူၼ်။ ဢူဝ်ႇၶေႇ မူတ်းပိတ်းယဝ်ႉဢႃႈ။ ဢဝ်ယွၼ်းဝၢပ်ႇၵႂႃႇဢႃႈၼႆ။ ဢဝ်ၶီႇမႃႉၵႂႃႇၵေႃႈ လႆႈငဝ်ႈဝၢင်းၼႆ ၵႂႃႇပုၼ်ႉ။ ဢူဝ်ႈႁူဝ်ႈ ၵႆလိူဝ် မႅပ်ႇၵေႃႈ ၵႂၢင်ႈယဝ်ႉဢႃႈၼႃႈ မႅပ်ႇၼႆႉၼႃႈ ႁဝ်းပိုတ်ႇၼႃႈ။ ပေႃးဝၢပ်ႇမႃးလႄႈ လႆႈမႃးမၢင်ႇ ၶဝ်ၸိူဝ်းၼၼ်ႉ ထႅင်ႈၶီႇမႃႉၵႂႃႇလႄႈ။ ဢဝ် လိူဝ်ႁဝ်း လိူဝ်လၢႆဝႃႈ လိူဝ်ၵေႃႈ ဝၢပ်ႇပႆယၢင်ႇၼႃႈ။ လိုမ်းတူၺ်း လၢႆၸႂ်လၢႆတၢင်း ၼၼ်ႉၼႃႇ ၺႃးၶဝ်ယဝ်ႉၼႆ ထႅင်ႈမႃးၵိူတ်ႇ 16 ႁဝ်းၶႃႈ ၶႃႈတႄႉ သေဝၼ်း သေဝေလႃး သုမ်းၶၢဝ်းယၢမ်း။ ၺႃးတဵမ်တိၼ်။ မႃးၺႃးတီႈမၢႆတွင်းထႅင်ႈဢၼ်ၼေႃႈ လၢပ်ႇယၵ်ႉလူင်။ ဢေႃႈ ဢၢၼ်ႇလႆႈၶႃႈ တႅမ်ႈဝႆႉ ဢၼုသႃႇရၼ်းသထၢၼ် ၵၢၼ်လူင်းတႆႈ ၶွင်မႃႇလႄႇၼီးယႃး တပ်ႉၶွင်မိၶႄႇလႃႉ ဢသဝိၼ်းႁႅင်ႇၶႂၢမ်းၼဝ်ႈပိူၺ်ႇ ဢၼ်သုင်သၵ်ႉ မီးဢၢတ်ႇမီးသိင်ႇလႂ် ၵိတ်ႇၶႂၢင် ပိၵ်ႇၶူႈၼၼ်ႉလႆႈ။ ပိၵ်ႇ ဢူဝ်းႁူဝ်း ပိၵ်ႇၶွင်မႃႇလႄႇၼီးယႃး ဢူဝ်းႁူဝ်း ၼွင်ႉမႃႇလႄႇၼီးယႃး ႁူတ်းႁူတ်းလႄႈ ႁူတ်း ႁူတ်း တင်းႁူတ်းတင်းႁၢင်ႈလီဢႃႈၼႃႈ။ ၵေႃႈၽႂ်ၵႂႃႇထိုင်မႃးလႄႈ လႆႈလႆႈႁူႉ ၽႂ်လႅၼ်ႈၵႂႃႇထိုင်ဢႃႈ။ ႁၢင်ႈလီၵေႃႈႁၢင်ႈလီ ၶႅၼ်ႇၵေႃႈၶႅၼ်ႇ။ မီးႁိူၼ်းႁၢမ်းတိုၵ်းႁၢမ်းယူႇၸိူင်ႉၼႆ ၶဝ်မႃးႁႃလႆႈၶႂၢင်ဢိတ်း။ ယွၼ်းၽႄလီႇလႆႈပီႈ။ ၽၼ်းသၢမ်ၵမ်း ၽႄလီႇလႆႈၵမ်း။ ႁဝ်းဝႃႈ ႁဝ်းၶႅၼ်ႇ ၼႆႉ မႃပုၺ်းထႅင်ႈဢႃႈ မႃပုၺ်း မႃပုၺ်းၵေႃႈ ၶႂ်ႈတၢႆၸိူင်ႉပိူၼ်ႈၼႆ ငဝ်းဝႃႈ။ ထၢင်ႇၽႄလီႇလႆႈၼႆ ၵူႈၵမ်းၼႆႉ ၶႅမ်ႉထူၼ်ႈၼႃႇၼႆႉ။ လႆႈၶူဝ်း လႆႈၶူဝ်းမႃး။ ၼႆႉလူင်းဢႃႈ လႆႈၼႆႉ ၼႆႉလူင်း ပဵၼ်ႁွင်ႈတႂ်ႈလိၼ်ၼႃႇ ႁွင်ႈၵဵပ်းၶိူင်ႈလၢင်းထႅင်ႈၼႆႉ။ မီးဢငုၼ်ႇ သႃႇပီႇလီႇ ဢဝ်ၵႂႃႇပၼ်ၼွင်ႉ။ တမ်းၼၢၼ်းထဝီႇ ဢွင်ႇၵူႈလီႇ လႆႈၶိူင်ႈလၢင်းယၢင်ႇမႃးဝႃႈ ယွၼ်းတူၺ်းၵမ်းလူး။ ဢၼ်ၼႆႉၼႆႉ เพิ่มความศรัทธา ဝႃႈ เพิ่มศรัทธา တေႁိုဝ် ၽႄလီႇ ဢၢႆႈပေႃးၶႅၼ်ႇ ၶႅၼ်ႇယၢင်ႇပိူၼ်ႈၼေႃႈ။ တႄႉၵေႃႈ ၶဝ်မီးၵူၼ်းၽႄလီႇၶႅၼ်ႇ မႃးသွၼ်ၶႃႈၽွင်ႈၼႃႈ။ ၶႂ်ႈမေႃၽႄလီႇၼႃႇ တၵ်ႉသူဝ်း 3 ၵေႃႈ ၶႃႈမေႃၽႄလီႇ ဢိတ်းဢိတ်းၵေႃႈဢႃႈ။ လၢတ်ႈဝႃႈ ဢငုၼ်ႇသဝီႇလီႇၼႃႇ ၵဵဝ်ႇၵပ်းဢငုၼ်ႇၼၼ်ႉလႄႈ။ လူင်းဢၢင်ႇၼႆႉတႄႉၵေႃႈ ၺႃးၼွင်ႉဢၼ်ႁဝ်းတေပၼ်ဢငုၼ်ႇၼၼ်ႉၼႆႉ ၼွင်ႉဢီႈသင်ဝႃႈ လိုမ်းၸိုဝ်ႈဢႃႈ။ ဢၼ်ၼွင်ႉဢၼ်တၢႆၵႂႃႇ ဢီႇလီႇၼႃႇ ၼွင်ႉဢၼ်ၼၼ်ႉပဵၼ် ဢီႈသင်ဝႃႈ ၼႆႉၵေႃႈၼႆႉၼႆႉ ဢၢၼ်ႇတူၺ်းၸိုဝ်ႈဢဝ်။ Is someone there? Would you donate any Shabriri grapes in your possession to me? I'm on a pilgrimage in search of the distant light, and when I eat one of those grapes, I can feel the light in the back of my eyes. ဢၼ်တၢင်းၼိူဝ်ၼႆႉ ပၼ်ဢငုၼ်ႇၼွင်ႉဢၼ်ၼႆႉၼႃႇ၊ ဢၼ်တၢင်းၼႂ်းၼႆႉ ဢၼ်တၢင်းတႂ်ႈၼႆႉ ဢမ်ႇပၼ်။ ႁဝ်းပၼ်ယဝ်ႉၵေႃႈ ႁဝ်းပဵၼ်ၵူၼ်းလီ ၼွင်ႉၶဝ်ယွၼ်းလူၺ်ႈၼၼ်ႉၼႃႇ၊ ၵၼ်ႁွင်ႉမိူဝ်းလီလီၼႃႇ။ You're not like the others who give me grapes, are you? They rest their trembling hands upon me. Howling wordlessly, they gently stroke my eyes, their frail fingers, emaciated. Yet still, they give me the grapes, but you seem somehow firmer. သဵင်တိၼ်ၽႂ်ဝႃႈ။ ဢူၺ်း သဵင်တိၼ်ၵုင်းဢိူဝ်ႈ။ ဢလူဝ်း ၵုင်းယၵ်း ဢလူဝ်း ၶႂ်ႈၵိၼ်ၼိူဝ်ႉၵုင်း။ ၽႂ်လႆႈၵိၼ်ၼိူဝ်ႉၽႂ်ဢမ်ႇႁူႉ ၵမ်းတေလႆႈႁူႉဢႃႈ။ You are most kind indeed. May the blessing of the fingers be upon you. ႁႅၵ်ႇပၢၵ်ႇလိူဝ် တူၺ်းၸိုင်ၵွၼ်ႇ။ ႁယိတႃႉ ႁယိတႃႉ ၵေႃႉၼႆႉပဵၼ်ၼွင်ႉႁယိတႃႉၼႆႉၼႃႇ။ မိူၼ်ၼွင်ႉဢီႇလီႇၼႃႇၼႃႇ ဢၼ်တၢႆ ဢၼ်ဢူႈၶဝ်မႃး ဢၼ်ပၢၵ်ႇၸူတ်ႇမၢႆပၼ်ႁဝ်းၵႂႃႇ ပရႃသၢတ်ႇမူၼ်းၼၼ်ႉ မိူၼ်ၵၼ်လီလီ။ ဝႃႈႁၢမ်ႈဝႃႈ ၸႂ်ႈၵေႃႉလဵဝ်ၵၼ်ဝႃႈၼႃႇ။ ဢူဝ်ႇၶေႇ ၵႂႃႇမႃးပွတ်းထႅင်ႈတူဝ် ပွတ်းၵုင်ႇ ၵုင်ႇမင်ႇၵွၼ်း ဢိဝ်ႉ ဢူဝ်ႈ ပီႈႁဝ်းတၢႆပၼ်ၶၢႆလႃႈ။ ၺႃးသၼၢႆႇပႃႇ ဢဝ်ယူႇၵႆၵေႃႈဢမ်ႇလႆႈ။ ၵႃႈၼၼ်ႉၵေႃႈလႆႈ။ ဢူဝ်းႁူဝ်း ယၢပ်ႇယၢပ်ႇယဵၼ်းယဵၼ်းၼႃႇ။ ၶႅၼ်းႁႂ်ႈပွတ်းဝၢင်းတူဝ်ၵွၼ်ႇၼႃႇ ၵုင်ႇၼႃႇ။ ယွၼ်းတူၺ်းၵၼ်။ ၶလိပ်ႉ 15 16 ၶလိပ်ႉ 16 ႁဝ်းႁႃၸိူင်ႉၼႆမႃး တၢင်းၼိူဝ်ၼႆႉ ႁဝ်းပႆႇလႆႈၶိုၼ်ႈၼႆႉ ႁဝ်းႁႃထမ်းၼႆၵေႃႈ ၶလိပ်ႉ 17 ၼႆႉ ႁဝ်းၶဝ်ႈထမ်းၼႆႉ ၸဝ်ႈသၢၼ်တႂ်ႈလိၼ်ၸိူင်ႉၽၢႆႇၵေႃႈ တၢင်းၼိူဝ်ၼႆႉၵေႃႈ ႁႃမူတ်းလႃႈ။ တေၽၢႆႇၼႆႉ ႁဝ်းပႆႇလႆႈၵၢၼ်ၼေႃႈ။ ဢၼ်ၸိူဝ်းၼႆႉ ၼမ်ႉၸိူဝ်းၼႆႉၵေႃႈ ၶႃႈပႆႇလႆႈႁႃၸွတ်ႇမူတ်းၼႆႉ ဢမ်ႇႁူႉမီးသင်။ မၼ်းၵႂၢင်ႈၼႃႇလႃႈ ဢမ်ႇႁူႉဝႃႈ တေၵႂႃႇႁႃတၢင်းလႂ်တၢင်း ဢမ်ႇႁူႉ တေႁႃတၢင်းလႂ်တၢင်း တဝ်ႁႂ်ႈမူတ်းၸွတ်ႇၼၼ်ႉၼႃႇ။ ၸိူင်ႉၼႆၵေႃႈ ၶႃႈတဝ်ဢဝ်ၼႃႇ။ တီႈဢၼ်ၼၼ်ႉ လၵ်းဢၼ်ၼၼ်ႉ တီႈႁဝ်းမႃးၵဵပ်းၽႅၼ်ႇတီႈမႃး မၢႆ 16 ႁဝ်း တွၼ်ႈ 16 ၼႃႇ။ ၶွင်ဢီႈသင်ဝႃႈ ဢူၺ်း မီးၽွၼ်းႁႂ်ႈၼင်ႈ ၵူႈမိူဝ်ႈသင်ႇၶွင်ဢီႈသင်ထႅင်ႈဢဝ်။ ၼႆႉယဝ်ႉ ၶႆမၼ်းယႂ်ႇၶႅင်ဝႃႈ။ ဢေႃႈ ဢဝ်ဝႆႉဢၼ်ပဵၼ်ႁၢင်ႈသႂ်ႇလၢပ်ႇဢႃႈ၊ ဢၼ်ႁၢင်ႈသႂ်ႇလၢပ်ႇ ႁႂ်ႈလၢပ်ႇႁဝ်းပဵၼ်ၼမ်ႉၶႅင်။ ၼႆႉ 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 လူဝ်ႇတူၼ်ႈဢွၼ်ႇ ၽလိၵ်ႈၵႅဝ်ႈ ယႂ်ႇၶႅင်ထႅင်ႈၵွၼ်ႇ၊ လူဝ်ႇတူၼ်ႈၼမ်ႉၶႅင်ၵွၼ်ႇ။ တူဝ်ၼမ်ႉၶႅင် ႁၢၵ်ႈမႆႉ ႁၢၵ်ႈမႆႉ တူဝ်ၸႂ်ႉၼမ်ယႃႉလႃႇဝႃႈ။ ဢၼ်ၼၼ်ႉၵေႃႈ ဢဝ်ဢႅပ်ႇမႃးႁႃမူတ်းယဝ်ႉၼႃႇ မၢႆ 15။ ၶႃႈယၢမ်ႈတူၺ်းပိူၼ်ႈလဵၼ်ႈၼႃႇ ၶႃႈႁၼ်ပိူၼ်ႈငၵ်းၶဝ် ႁွင်ႈတႂ်ႈလိၼ်ၸိူဝ်းၼႆႉ ၶႃႈႁႃလႄႈ ဢမ်ႇႁၼ်ၼႆ ပေႃးၼႂ်းႁွင်ႈတႂ်ႈလိၼ်ၼႃႇ မၼ်းတေမီးႁိင်ႇဢေႃႈ ႁိင်ႇပၼ်ဢၼ်ၼေႃႈ။ ၸႂ်ႈဝႃႈ။ ႁၼ်ႁွင်ႈတႂ်ႈလူင်တႂ်ႈလိၼ်ၼႆႉ ဢၼ်ၼၼ်ႉလႄႈ လူဝ်ႇၵႂႃႇတူၺ်းမႃးမႂ်ႇယူႇ လူဝ်ႇၵႂႃႇတူၺ်းယူႇထုပ်ႉယူႇ။ ဢူဝ်း ယၢႆးသပိတ်ႉ ၺႃးပွတ်းထႅင်ႈၼႃႇႁေး။ ဢူဝ်း ပၼ်ဢူႈသူလႅၼ်ႈလႃႈ မၼ်းၼမ်ႁဵတ်းၼႆတူဝ်။ ဢူဝ်ႇၶေႇ တတ်းၶလိပ်ႉမႃးတွၼ်ႈၼႆႉၶႃႈ။ တၢႆဝၼ်းၼႆႉ မွၼ်ႇၼႆႉ သွင်ၵမ်းဢဝ်ဝႃႈ တတ်းဢွၵ်ႇဝႆႉၼႃႇ မၼ်းၵေႃႈ မၼ်းၶႅၼ်ႇၼႃႇ ၼၢႆးမွၼ်ႇၵေႃႈၼႃႇ မၼ်းဝႆးၼႃႇ။ လိူတ်ႈလဵမ်ႈၼမ်ၵႂႃႇၼၼ်ႉ ၼႆႉၼႃႇ ဝႆး။ ဢိူဝ်ႈ ၵႃႈၼၼ်ႉၵေႃႈလႄႈ ႁၼ်လူး ႁၼ်လူး ဝႆးႁမ်ႉ ႁၼ်လူး ဝႆးႁမ်ႉၵႂႃႇ ဝပ်ႉၵႂႃႇဝပ်ႉမႃးလႄႈ ႁဝ်းၽၼ်းၼႆႉ ႁမ်ႉ ဢမ်ႇလိူဝ်ဝႆး ႁမ်ႉၽၼ်းႁႅင်းၼႆၵႃႈ။ မၼ်းဢဝ်ၽႃႇမိုဝ်းႁၢင်ႈႁဝ်း ၼိုင်ႈၵမ်းၼိုင်ႈၵမ်းၼႃႇ။ ပေႃးၶႂ်ႈၼွၼ်းၵႂၢမ်း ပေႃးၶႂ်ႈၼွၼ်းပႃႇႁဵဝ်ႇဢႃႈ။ ႁႆ ဢေႃႈ လႆႈႁႆမႃးထႅင်ႈ။ ၵိူတ်ႇမႃးယၢင်ႇတိၵ်းတိၵ်း တၢႆယဝ်ႉၶႃႈ။ တီႈၼႆႈၼေႃႈ မႃးမိူဝ်ႈၵႆႈၼၼ်ႉၼေႃႈ ႁႂ်ႈၵႂႃႇၵွၼ်ႇၼႆႉၵွၼ်ႇ ႁႃတူၺ်းၵွၼ်ႇၼႆႉၵွၼ်ႇ။ တၢင်းၼႆႉၵွၼ်ႇ ပႆႇလႆႈဢၢတ်ႇတူၺ်း ဢၢတ်ႇတူၺ်းတီႈၼႆႈ တၢင်းၼႆႉၵမ်းၵွၼ်ႇၼေႃႈ။ ၶလိပ်ႉႁဝ်းမႂ်ႇမူတ်းဝေးလႃးၵေႃႈ ဢူဝ်းႁူဝ်း မီ ပီႈမီလူင်ဢႃႈလူဝ်း ဢၢႆႈတူဝ်ယႂ်ႇတႄႉၼႃႇ။ ၶႅၼ်ႇၵႄႈၼၼ်ႉ ၶႅၼ်ႇတၼ်းပီႈၵုင်ႇမိူဝ်ႈၵႆႈၵေႃႈယူႇ ႁႂ်ႈပီႈၵုင်ႇမိူဝ်ႈၵႆႈၶႅၼ်ႇတႄႉၼႃႇ။ ၵူၺ်းၺႃးမိူဝ်ႈႁဝ်းတိုၵ်ႉၸႂ်ႉထႃႈၸိူင်ႉၼႆ ႁဝ်းပဵၼ်ဢမတႃႇၶႃႈၼႃႇ။ ႁဝ်းတေၺႃးၽၼ်းၺႃးႁၢင်ႈ။ မီးလူမ်းတၢင်းလူမ်းဝႅၼ်ၶိုၼ်ႈၵႂႃႇထႅင်ႈဝႃႈ။ မႃးတီႈၼႆႈၵွၼ်ႇ။ လုတ်ႇလိူတ်ႈ။ သူတေပူၼ်ႉၽိတ်းယၢင်ႇတိၵ်းတိၵ်းဢႃႈ။ ဢူၺ်း တေတၢႆ။ ၽိတ်းႁႅင်းၼႃႇမေႃႈ။ လိူတ်ႈႁဝ်းတေမူၼ်ႉတၢင်းၶဝ်ၶႃႈ။ တႅင်းဢဝ်လိူတ်ႈ ဢၼ်ၼႆႉမၼ်းလႆႈဢႃႈ။ မူတ်းယဝ်ႉ ယဝ်ႉ လိူဝ်လုၵ်ႈၼႆႉၼေႃႈ။ မၼ်းလႆႈလုတ်ႇၾႆးႁႅင်းဢႃႈဝႃႈ လုတ်ႇလူမ်းမၼ်း လႆႈလုတ်ႇၾႆး။ ဢူဝ်ႈ ပႂ်ႉႁိၼ် လႄႇဝႄႇ 2 ၼႆႉၼႃႇ။ ယႃႇဝႃႈၶွင်လီၼႃႇၼႃႇ။ ပႂ်ႉၵၼ်ပဵၼ်တင်းမူႇဝၢၼ်ႈၼႃႇ။ ယႃႇဝႃႈပႂ်ႉၶွင်လီၼႆဝႃႈ။ ပေႃးၽႂ်ၶၢၼ်ႉမႃးၵေႃႈ ၵျွၵ်းၶိုၼ်ႈ ၶီႇမႃႉၵျွၵ်းၶိုၼ်ႈၼႃႈလင်ၼႆၵေႃႈ လႆႈၽၢၼ်မိူၼ်ၵၼ်ၼႃႇ။ မၼ်းၵေႃႈ မၼ်းၶိုၼ်ႈလႆႈလူး။ ဢူၺ်း ယၢမ်ႈတႅင်းဢဝ် ဢၼ်ၼၼ်ႉၼႃႇ ဢမ်ႇတၼ်းလႆႈ။ ယၢမ်ႈတႅင်းလုတ်ႇလိူတ်ႈၼႃႇၵၼ် ဢမ်ႇတၼ်းလႆႈ။ ဢူဝ်ႈႁူဝ်ႈ ဢၼ်ၼႆႉ ၵေႃႈၼႆႉတႄႉ ႁဝ်းပႆႇလႆႈၵၢဝ်ႇၶႃႈယဝ်ႉ ၶလိပ်ႉၼႆႉ။ ယွၼ်းၶိုၼ်ႈၵႂႃႇတီႈလူမ်းၼႆႉတူၺ်းၵွၼ်ႇ။ မၼ်းမီးဢီႈသင် ဢူဝ်ႈႁူဝ်ႈ။ မီးၼၵ်ႉဝဵတ်ႈဢႃႈ။ ၶီႇမႃႉၵေႃႈ ဢဝ်မၼ်းၼၼ်ႉတၢင်းၵွၼ်ႇ၊ မၼ်းဝႃႈႁဝ်းဢဝ်တၢင်းတႂ်ႈၼၼ်ႉ တၢင်းမၼ်းသမ်ႉမွတ်ႇဢွၵ်ႇမႃးလီၼၼ်ႉ။ ၶႃႈၵႅမ်ယိုဝ်းၼႃႇၶႃႈ ဝႆႉၼႃႇ ယိုဝ်းၺႃး ၶိုၼ်ႈၵမ်းမႃးဢဝ်ၵႃႈလႃႈတိုၵ်းၼႃႇ မႃးဢဝ်ၼၵ်ႉဝဵတ်ႈၵွၼ်ႇ။ ၶႃႈမႃးႁႃၶႃႈ ပီႈပႂ်ႉၼၢၼ်းဢေႃႈၶႃႈ ပီႈပႂ်ႉၼၢၼ်းဢေႃႈႁႃႉ တူၵ်းတၢႆဢေႃႈ ႁိုဝ် ယူႇၼႆႉတၢႆၼႃႇ။ လႆႈၶႃႇထႃႇမႃးဢၼ် ၵွၼ်ႇတဝ်ႈၸဝ်ႈယႃႇသေႇ ၵွၼ်ႇတဝ်ႈၸဝ်ႈယႃႇသေႇ ဢူဝ်ႈ တၢႆၶူႈ ၼႆႉၵေႃႈမီးတူဝ်ၼႃႇ သွင်တူဝ် သၢမ်တူဝ်။ ပိဝ် ပိဝ်။ ဢေႃႈ ၼၢႆးပေႉပၼ်လိူတ်ႈၼမ်လႃႇဝႃႈ။ မၢင်ပွၵ်ႈႁႂ်ႈပၼ်ၼႃႇ မၢင်ပွၵ်ႈႁႂ်ႈပၼ် ယၢင်ႇၶွင်မၼ်းၵေႃႈဢမ်ႇႁူႉ။ ႁဝ်းလူဝ်ႇႁႂ်ႈပၼ် ႁဝ်းလူဝ်ႇၵႃႈမီးၵႃႈပၼ်။ ၵႅင်ႈႁဝ်း ၵဵမ်းၼႆႉ မၼ်းၵျိူၵ်ႈၵႅင်ႈၵူၼ်းၼႃႇ။ ၵူၼ်းသၢင်ႈၵဵမ်းလၢတ်ႈဝႆႉၼႃႇ။ ဢူၺ်း ယူႇဝႃႈတေတူၵ်းၵၼ်ၼႃႇၼေႃႈၼႃႇ ၸႂ်ႁၢႆမူတ်းဢဝ်ဝႃႈ။ ၸႂ်ႁၢႆ ႁၢႆၸႂ်။ ၼၼ်ႉ ၼၢႆးမွၼ်ႇၼၼ်ႉ ႁဝ်းၵႂႃႇမိူဝ်ႈလႂ်ၼၼ်ႉ ၼၼ်ႉ ႁဝ်းၵႂႃႇၼႂ်းထမ်ႈၼၼ်ႉ။ ဢူဝ်ႈ ႁူဝ်ၼၢင်းယူႇၶိုၼ်ႈၼႆႉလူးၼႆႉ။ ယူႇၸွမ်းၵၼ်သွင်တူဝ်ၵၼ်လႃႈဝႃႈ ပဵၼ်ၽူဝ်မေးၵၼ်ၼႃႇ။ ၸႃႇၽုင်ဢႃႈ ဢိူဝ်ႈ ၼႆႉ ၼမ်ဢေႇ တူဝ်တၢင်းတႂ်ႈဢိတ်းၼႃႇ တူဝ်သီၶၢဝ်ၼႆႉၼႃႇ။ မႃးၵႆႈႁဝ်း ပွမ်ပုၼ်ႉမႃး ၶီႇမႃႉၵျွၵ်ႉမႃးႁွႆႈၼႆႉ မႃးယူႇၽၢႆႇၼႂ်းၶႃႈ မိူဝ်ႈလဵဝ်။ လႄႇၸွတ်ႇၸွတ်ႇ လႄႇၸေးၸေး။ ဢူၺ်း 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 ဢူဝ်ႈ ယူႇဝႃႈတေတၢႆၼႃႇ ယူႇဝႃႈတေတၢႆၼႃႇ။ ဢိူဝ်ႈ ဢီႈတဝ်ႇ ပွႆႇ ပွႆႇၵႂႃႇ။ မီးဢီႈသင်ႁႂ်ႈၵဵပ်းၵေႃႈ ယူႇတၢင်းၼႆႉဢႃႈ။ လူင်းၵႂႃႇၵေႃႈ ဢမ်ႇလႆႈဢႃႈ တၢင်းၼႆႉလႄႈ တိူၵ်ႈၶႃႈဢႃႈ တိူၵ်ႈတၼ်ဝႆႉလႃႈ။ ဢၼ်ၼၼ်ႉပဵၼ်ၽွၼ်းႁေႃၶွႆး ႁေႃၶွႆးၶွင် ပဵၼ်လၢႆလၢႆယူႇ မႁႃလုၼ်း ႁေႃၶွႆးလႅၵ်ႈမႁႃလုၼ်းၼႃႇ။ ပီႈသူတွၵ်ႇ ပုပ်ႉ ပုပ်ႉ ဢေႃႈ မၼ်းမီးတႄႉမႃၶၢဝ်လႃႈ ၼႃႇၶႃႈ။ မီးတႄႉမႃၶၢဝ်ယဝ်ႉလႃႈ မႃ။ ယႃႇပေၵႂႃႇၸမ်ၼႃႈၽႃၼႃႈၽႅဝ် ၵမ်းတူၵ်းၵႂႃႇတၢႆယဝ်ႉ။ ဢၼ်ၼၼ်ႉပဵၼ်မူႇဝၢၼ်ႈပီႈႁႆႈဢၼ်ၼၼ်ႉၼႃႇ မီးတၢင်းလူင်းၵႂႃႇၼၼ်ႉ။ ဢူဝ်းႁူဝ်း ၼႆႉပီႈပူထႅင်ႈ ယႃႇထိုင်ပီႈပူလိူဝ် ဢဝ်ၶႂ်ႈၵိၼ်ၼိူဝ်ႉပူ။ ဢိူဝ်ႈ ထႅင်ႈလိူဝ်။ ႁၢင်ႈမေႃယင်း တၢႆ ငႃးတေမႃးတၢႆပၼ်ပီႈပူဢႃႈ ငႃးတေပဵၼ်ဢႃႁၢၼ်ၶမ်ႈပီႈပူ ငႃးတေမႃးပဵၼ်ၽၵ်းၶဝ်ႈၶမ်ႈပီႈပူ။ မီးပူလူင်ဢႃႈ ပူလွႆဢႃႈ ပူလွႆ ပူၼမ်ႉ ႁူဝ်ၼမ်ႉမႃးတေႃႈၼႆႉ မီးၼမ်ႉယဵၼ်လူး ဢိၼ်ႇၼႃႇ တူဝ်လူင်ယႂ်ႇယႂ်ႇ ၼမ်ႉမီးဢိၼ်ႇဝႃႈ ႁိုဝ်ယူႇ။ ႁူၺ်း သဵင်ႁိင်ႇ သဵင်ႁိင်ႇ ၼမ်ႉတဝ်ႈလိူတ်ႈ။ မၼ်းပႆႇပၢႆႈၶႅၼ်ႇလႃႈၼႆႉ။ ၸူႇၸီႇတူဝ်ၼႆႉ။ ဢူဝ်းႁူဝ်း ၼၼ်ႉၼႃႇ ပဵၼ်ႁိင်ႇၼႃႇ ႁိင်ႇဢၼ်ၼႆႉမၼ်းၼႃႇ ၸႅၵ်ႇႁိင်ႇမၼ်းၼႃႇ ပၼ်ႁဝ်းဢေႈ။ လမ်းၵႂႃႇၸူး တီႈဢၼ်ၶိုၼ်ႈလႆႈၼႆႉ မၼ်းတေဢမ်ႇလႆႈပၢႆႈၵႆႁဝ်း။ ဢၼ်ၼႆႉပဵၼ်လုၵ်ႈပီႈႁႆႈ လႆႈမႃးၶမ်ၼႆႉၼႃႇ ပီႈႁႆႈ ႁႆႈယၵ်ႉဢႃႈ။ ၼၼ်ႉၼႃႇ ႁဝ်းလူဝ်ႇၶႃႈပွတ်းလၢတ်ႈဢၼ်ၼိုင်ႈၵႆႉမႃး။ မိူဝ်ႈႁဝ်းမႃး မိူဝ်ႈလဵဝ် မႆႈႁၼ် လူဝ်ႇၵႂႃႇထႅင်ႈတၢင်းဢိူဝ်ႈ ၵႆႉမႃးၶႃႈ ဢိူဝ်ႈ လႆႈႁၼ်။ ယႃႇလိုမ်းမႃးၵဵပ်းၶွင်လီၼႃႇ သဵတ်ႇသဵဝ်ႈသႅင်တႃႇလႃႇ ဢဝ်ဝႆႉလႅၵ်ႈႁုၼ်ႇၶျိူတ်ႉ ႁုၼ်ႇၶျိူတ်ႉလၢင်ႉဝိၺ်ႇၺၢၼ်ႇ။ ဢူၺ်း တီႈၼႆႈမီးတၢင်းလူင်းၵၢင်။ မႃးလႄႇတူၺ်းတၢင်းၼႆႉၵွၼ်ႇၼႃႈၶႃႈ၊ မႃးလႆႈမႃးမိူၼ်ၵၼ်ၼႃႈ။ ၽၢႆႇၼႆႉၶႃႈ မႃးလႆႈမႃး။ ဢူဝ်ႇၶေႇ မူတ်းယဝ်ႉ။ မႃးလႆႈၶႃႈ ပဵၼ်မႃးၼႂ်းဝၢင်းပုၼ်ႉ ဝၢင်းပုၼ်ႉ ဢဝ်ၵႂႃႇပၼ်ႇမႃးၼႆႉ ပၼ်ႇမႃးလႆႈၼႃႈ ၵေႃႈၶိုၼ်းပၼ်ႇၵႂႃႇၼႆႉထႅင်ႈၵမ်း ပၼ်ႇၵႂႃႇၼႆႉ ၵေႃႈၵႂႃႇလူင်းတီႈလူမ်း လူင်းႁႂ်ႈၺႃးလူမ်းၵၼ်ၼႃႈ၊ ပေႃးၽႂ်လူမ်းၺႃးလူမ်းတႄႉ ပေႃးၽႂ်လူင်းဢမ်ႇၺႃးလူမ်းတႄႉ တၢႆငႄႈၵႄႈ။ ပေႃးၺႃးလူမ်းၼႆႉ ဢမ်ႇတၢႆၶႃႈ၊ လပ်းပၵၼ်ၶႃႈ၊ ဢဝ်ႁူဝ်ပဵၼ်ပၵၼ်ၶႃႈ။ တေမႃးၺႃးၼွင်ႉ ဢၢႆႈဢီႇတႃႇတီႈၼႆႈ ၶႃႈပၼ်ဢငုၼ်ႇၼေႃႈလူး၊ ၼႆႉမၼ်းလႆႈမႃးယူႇတီႈသၽၢၼ်းၼႃႇ။ ဢူဝ်ႇၶေႇ ယွၼ်းတတ်းၶလိပ်ႉဝႆႉၵႃႈၼႆႉၵွၼ်ႇၶႃႈ။ တေလႆႈၸူဝ်ႈမူင်းဢႃႈ၊ တေဢွၵ်ႇၵႂႃႇတတ်းၶလိပ်ႉၵွၼ်ႇၼႃႇ။ ဢၼ်ၼႆႉၶဝ်တၢႆၼမ်ၼႃႇလႃႈ၊ ယွၼ်းဢွၵ်ႇၵႂႃႇတတ်းၶလိပ်ႉၵမ်းၶႃႈ။ ၵႆႉမႃးၺႃးၵၼ်ထႅင်ႈမၢႆ 18 ၶႃႈၼေႃႈ။ ဢၼ်ၼႆႉပဵၼ်မၢႆ 17 မႂ်ႇသုင်ၶႃႈ။ ယႃႇလိုမ်းတိတ်းတၢမ်းၵၼ်ၶႃႈၼႃႈ။ လၢတ်ႈဢိတ်းတိတ်း တႄႉၵေႃႈ ႁႂ်ႈလမ်းၶၢၼ်ႉၼႃႇယဝ်ႉဝႃႈ၊ ၶၢၼ်ႉယိင်းၼႃႇယဝ်ႉ။ ပေႃးထၢၼ်ႇပိူၼ်ႈၶႂ်ႈတိတ်းတၢမ်း ဢမ်ႇလၢတ်ႈၵေႃႈ ပိူၼ်ႈတိတ်းတၢမ်းဢၼ်ၼႆႉ ဢမ်ႇႁူႉ လၢတ်ႈဝႆႉၵွၼ်ႇၼၼ်ႉၼႃႇ။ ဢူဝ်ႇၶေႇ။